ဢသၢၵ်ႈႁဝ်းလႄႈတင်း လွင်ႈၶိုၼ်ႈယႂ်ႇလႄႈတင်း ဢသၢၵ်ႈႁဝ်းၼႆႉ မၼ်းဢမ်ႇၵႂႃႇၵဵဝ်ႇၵၼ်၊ မၼ်းၵူၺ်းၵဵဝ်ႇၵၼ်တီႈပၢႆးႁူႉႁဝ်းၵူၺ်းဢႃႈ။ မၢႆထိုင်ဝႃႈ လွင်ႈၶိုၼ်ႈယႂ်ႇလႄႈ လွင်ႈၶိုၼ်ႈယႂ်ႇၼၼ်ႉ မၼ်းဢမ်ႇၵဵဝ်ႇၵၼ်တင်းဢႃႇယု၊ မၼ်းၵူၺ်းၵဵဝ်ႇၵၼ်တင်းပၢႆးႁူႉႁဝ်းလႄႈ ၵဵဝ်ႇၵၼ်တင်းလွင်ႈႁဵတ်းသၢင်ႈ ႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ်လႄႈ ႁႂ်ႈမၼ်းလႅၼ်ႈလႆႈဝႆး မွၵ်ႈၶႃႈၼၼ်ႉၵူၺ်း။ ပေႃးထၢင်ႇဝႃႈ မၼ်းၵဵဝ်ႇၵၼ်တင်းဢႃႇယုတႄႉၵေႃႈၼႆႉ ၵူၼ်းၸိူဝ်းဢၼ်ထဝ်ႈထဝ်ႈမွၼ်ႇမွၼ်ႇၼၼ်ႉ လူဝ်ႇပဵၼ်ၵူၼ်းမၢၵ်ႈမီးႁႅင်းႁႅင်းၵမ်းလဵဝ်ယဝ်ႉၼၼ်ႉၼႃႇ။ ၼႆႉ တႄႉဝႃႈ ႁဝ်းၶႃႈၵေႃႈ လီလႆႈထတ်းသၢင်။